ၶႃႈသမ်ႉတေလိူၵ်ႈၸိူင်ႉႁိုဝ် ၼၼ်ႉၵေႃႈ လိူၵ်ႈပႃႇတီႇၶႃႈႁႃႉ လိူၵ်ႈၵူၼ်းၼႆၶႃႈ။ ဢၼ်ၼႆႉမၼ်းမီးယူႇသွင်မဵဝ်းၼႃႇ။ ႁၢမ်ႈၼမ်ၼႆႉ တႆးႁဝ်းၼႆႉ မၼ်းႁၵ်ႉတႆးၼႃႇ ၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈႁႅင်းၼႃႇ ႁဝ်းတေလိူၵ်ႈပႃႇတီႇ ႁဝ်းတေလိူၵ်ႈပႃႇတီႇ ႁဝ်းတေပႃႇတီႇတႆး ပေႃးၼႆၼႆႉ တႆးၼႆႉ လပ်းႁူလပ်းတႃ လိူၵ်ႈပႃႇတီႇတႆးၵမ်းလဵဝ်ဢႃႈ။ ၼႆၼႃႇ မိူဝ်ႈႁဝ်းလိူၵ်ႈပႃႇတီႇတႆးၼၼ်ႉ ႁဝ်းလူဝ်ႇဝူၼ်ႉဝႃႈ ပႃႇတီႇၸုမ်းလႂ် ပႃႇတီႇလႂ် ပေႃႇလသီႇၶဝ်ၶႅမ်ႉလႅပ်ႈ လၢႆးဢၼ်ၶဝ်ႁဵတ်းဝႃႈ ၶဝ်တေႁဵတ်းပၼ်ႁဝ်းၼၼ်ႉၼႃႇ။ ပေႃးၼႆၼႆႉ ၵူၼ်းမိူင်းႁဝ်းလူဝ်ႇႁူႉ မၢႆမီႈၸိုင်ႈမိူင်းဢႃႈ ၵမ်းၼႆႉ ပႃႇတီႇဢၼ်လႂ် တေႁဵတ်းပၼ်ႁဝ်း ဢၼ်ၼၼ်ႉ ဢၼ်ၼႆႉ ဢၼ်ၼႆႉ မၼ်းႁဵတ်းလႆႈတႄႉ ဢမ်ႇႁဵတ်းလႆႈတႄႉ ဢၼ်ဝႃႈၵူၼ်းမိူင်းႁဝ်းတေပွင်ႇဢႃႈ။ ဢၼ်ပႃႇတီႇမႃးလၢတ်ႈဝႃႈ တေႁဵတ်းပၼ်ၼၼ်ႉ ၸွင်ႇမၼ်းႁဵတ်းလႆႈတႄႉ ဢမ်ႇႁဵတ်းလႆႈတႄႉ ပေႃးၵူၼ်းမိူင်းဢမ်ႇပွင်ႇ ၵူၼ်းမိူင်းၵေႃႈ ဢမ်ႇၸၢင်ႈတႅပ်းတတ်း။ ၵွပ်ႈမိူဝ်ႈၼၼ်ႉၼႆႉ ႁဝ်းလူဝ်ႇဝႃႈ မိူဝ်ႈႁဝ်းတေလိူၵ်ႈပႃႇတီႇၵေႃႈ သင်ဝႃႈပဵၼ်ပႃႇတီႇတႆး မီးမႃးသွင်သၢမ်ပႃႇတီႇ ႁဝ်းလူဝ်ႇႁူႉဝႃႈ ပႃႇတီႇသွင်သၢမ်ဢၼ်ၼႆႉ ဢၼ်ၶဝ်လၢတ်ႈၼႆႉ ဢၼ်လႂ်တေလႅပ်ႈႁဵတ်းလႆႈတႄႉ ဢမ်ႇႁဵတ်းလႆႈတႄႉ ၼႃႇ။ ပေႃးလိူၵ်ႈပႃႇတီႇၵေႃႈ လူဝ်ႇၼၼ်ႉ။ ပေႃးဝႃႈမိူဝ်ႈလိူၵ်ႈပႃႇတီႇၵေႃႈ ႁဝ်းသမ်ႉဢမ်ႇႁူႉ ပေႃးၼႆ ႁဝ်းလူဝ်ႇ ဢမ်ႇလူဝ်ႇဝႃႈ ပႃႇတီႇ လူဝ်ႇလိူၵ်ႈၵူၼ်းၼႃႇ ၵမ်းၼႆႉ တူၺ်းၵူၼ်းလီ တေလႆႈပဵၼ်ၵူၼ်းသင်လႃႇ။ ၵမ်းၼႆႉ သူသမ်ႉတႅၼ်း ၵူၼ်းမိူင်းၸိူဝ်းၼႆႉ သူတေလႆႈလိူၵ်ႈတူဝ်တႅၼ်းသူဢႃႈ။